မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၾိင်ႈၾႃႉရႃႇသီႇ ၼႆၶႃႈၼေႃႈ။ လိူၼ် 5 ၵေႃႈ ၸမ်ထိုင်မႃးယဝ်ႉ ၼႆၶႃႈ။ ၾူၼ်ၵေႃႈ တေမႃးမိူၼ်ၵၼ် ၼႆၶႃႈ ဝႃႈၼႆ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ၾူၼ်တေၸၢင်ႈတူၵ်းႁႅင်း လူမ်းၵေႃႈၸၢင်ႈႁႅင်း ၾႃႉၵေႃႈၸၢင်ႈၽႃႇ ၼႂ်းၶၢဝ်းယၢမ်းဝၼ်းထီႉ 12 တေႃႇထိုင် 14 လိူၼ်ထူၼ်ႈ 4 ပီ 2025 ၼႆႉ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၶႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇၾိင်ႈၾႃႉရႃႇသီႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈၼႂ်းမိူင်းတႆး လၢႆလၢႆပွတ်း လၢႆလၢႆတွၼ်ႈၶႃႈၼေႃႈ ပႃးၸဵမ်တင်း မိူင်းတႆးမၢင်တီႈၼႆႉၶႃႈ တေၸၢင်ႈမီးၾူၼ်တူၵ်းႁႅင်း လူမ်းၵေႃႈၸၢင်ႈႁႅင်း ယဝ်ႉၵေႃႈ ၾႃႉၸၢင်ႈၽႃႇ မၢၵ်ႇႁဵပ်းလူင်ၸၢင်ႈတူၵ်း ၼႂ်းဝၼ်းထီႉ 12 တေႃႇထိုင် 14 လိူၼ်ထူၼ်ႈ 4 ပီ 2025 ၼႆႉ ဝႃႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ပၵ်းတႃပႂ်ႉတူၺ်းလႄႈ ထွမ်ႇၶၢဝ်ႇငၢဝ်း လွင်ႈၾူၼ်လူမ်းၼႆႉ ၼင်ႇၶိုတ်းၶိုတ်းၸမ်ၸမ်သေၵမ်းၼႆၶႃႈ။ ပေႃးယဝ်ႉၵေႃႈ ၽွင်းၶၢဝ်းၶိဝ်းၼႆႉသမ်ႉ မၼ်းပဵၼ်ၶၢဝ်းသွၼ်းၼမ်ႉလိူၼ် 5 ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၵေႃႈ တေဢွၵ်ႇတၢင်းဢွၵ်ႇတၢင်းၵႂႃႇတႂ်ႈမိူဝ်းၼိူဝ် ဢၼ်ၼႆႉၵေႃႈ ႁႂ်ႈလႆႈသတိပႃး လွင်ႈၵၢၼ်ႁေႃႈလူတ်ႉႁေႃႈၵႃး ဝႃႈၼႆၶႃႈ။ တီႈၼႂ်းမိူင်းထႆးတွၼ်ႈၼိူဝ်ၼႆႉ တေမီးၸႄႈတွၼ်ႈလႂ်ၽွင်ႈ ဢၼ်တေၸၢင်ႈၺႃးၾူၼ်လူမ်းလူင်ၼႆႉၵေႃႈ တေမီးမိူၼ်ၼင်ႇ ၸႄႈတွၼ်ႈမႄႈႁွင်ႈသွၼ်၊ ၵဵင်းမႂ်ႇ၊ ၵဵင်းႁၢႆး၊ လမ်းပုၼ်း၊ လမ်းပၢင်း၊ ၽယဝ်း၊ ၽႄႈ၊ ၼၢၼ်ႉ၊ ဢုတ်ႉတရတိတ်ႉ၊ တၢၵ်ႇ၊ သုၶူဝ်ထႆး၊ ၵမ်ႇၽႅင်ႇၽဵတ်ႉ၊ ၽိတ်ႉသၼုလူၵ်ႈ၊ ၽိၸိတ်ႉ၊ ၽဵတ်ႉၶျပုၼ်း၊ ၼၶွၼ်းသဝၼ် လႄႈ ဢုထႆးထႃးၼီး လႄႈ ၸိူဝ်းၼႆႉၶႃႈ။ ၵွပ်ႈၼၼ်လႄႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းၾူၼ်လူမ်းယူႇတႃႇသေႇ။ မိူၼ်ၼင်ႇပီႈၼွင်ႉၶႃႈ ဢၼ်ယူႇဝႆႉၼႂ်းပိုၼ်ႉတီႈ ဢၼ်ၼမ်ႉၵႆႉထူမ်ႈယူႇၸမ်ၾင်ႇႁိုၵ်းလႄႈ ၸိူဝ်းၼႆႉၵေႃႈ ယိင်ႈၶႅၼ်းလူလႄႈ ပၵ်းၸႂ်တႄႉတႄႉဝႃႈဝႃႈ ၵွပ်ႈပိူဝ်ႈဝႃႈ ၽေးသၽႃႇဝ ပွၵ်ႈၵမ်းၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈၶႂ်ႈၵႅမ်ႈဝႆႉၼၼ်ႉၼႃႇၼေႃႈ ၾၢင်ႉဝႆႉလီလိူဝ်သေဝႆႉၾၢင်ႉၼႆၶႃႈ။ ထႅင်ႈဢၼ်ၼိုင်ႈၼႆႉၵေႃႈ ႁႂ်ႈလႆႈတူၺ်းပႃး ပိုၼ်ႉတီႈႁိူၼ်းယေးတူဝ်ၸဝ်ႈၵဝ်ႇဝႃႈ ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်းၼႆဢေႃႈ။ မိူဝ်ႈၽွင်းတီႈၾူၼ်လူင်လူမ်းလူင်မႃး ၾႃႉသႅၼ်ၾႃႉႁွင်ႉၾႃႉၽႃႇၼၼ်ႉ ပေႃးပဵၼ်လႆႈ ယႃႇပေယူႇၵၢင်ပၢင်ႇၼႆၶႃႈၼေႃႈ။ ယႃႇပေယူႇတႂ်ႈတူၼ်ႈမႆႉ ယႃႇပေယူႇတႂ်ႈပၢႆႉၶူဝ်းသၼႃး လႄႈ ပိုၼ်ႉတီႈၵေႃႇသၢင်ႈ ဢၼ်ဢမ်ႇၵႅၼ်ႇၶႅင်ၸိူဝ်းၼႆႉ ၼင်ႇႁိုဝ်မၼ်းတေဢမ်ႇၸၢင်ႈတူၵ်းၽတ်ႉတဵင်သႂ်ႇ တူဝ်ၸဝ်ႈၵဝ်ႇႁဝ်း။ လိူဝ်သေၼၼ်ႉၵေႃႈ ႁႂ်ႈလႆႈသတိပႃး လွင်ႈၽေးၾႃႉၽႃႇႁဵတ်းၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈႁဵတ်းၵၢၼ်ၽုၵ်ႇသွမ်ႈၼႆႉၵေႃႈ ႁႂ်ႈႁႃမႆႉႁႃႁၢင်ႈမႃးၵမ်ႉဝႆႉၶႃႈၼေႃႈ ၼင်ႇႁိုဝ်တူၼ်ႈမႆႉတူၼ်ႈမွၵ်ႇတူၼ်ႈမၢၵ်ႇ ပီႈၼွင်ႉၶႃႈတေဢမ်ႇလူမ်ႉ လႄႈ သင်ၸိူဝ်ႉၼင်ႇဝႃႈပဵၼ်ၽၵ်းၼႆ ၸိူဝ်းၼႆႉၶႃႈၼေႃႈ ၵိုင်ႇလီဢဝ်ဢၼ်လႂ်မႃးမုင်းဝႃႈသင်ဝႃႈ ၸိူဝ်းၼႆႉၵေႃႈ ႁႂ်ႈလႆႈမီးလွင်ႈႁၢင်ႈႁႅၼ်းဝႆႉသေၵမ်း ၼင်ႇႁိုဝ်တေဢမ်ႇၸၢင်ႈမီးၽွၼ်းတုမ်ႉယွၼ်ႈတေႃႇ ၵၢၼ်ၽုၵ်ႇသွမ်ႈၶွင်ပီႈၼွင်ႉၶႃႈၼၼ်ႉ ဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၾိင်ႈၾႃႉရႃႇသီႇ ဝႃႈၼႆၶႃႈဢေႃႈ။ ၼႆႉၵေႃႈၶႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ၾၢင်ႉဝႆႉ ၶႅၼ်းလီလိူဝ်သေဝႆႉၾၢင်ႉၼႆၶႃႈ။ ၶႃႈတေၶႂ်ႈယွၼ်းလၢတ်ႈၼႄတူဝ်ထူပ်းၶႃႈဢိတ်းၼိုင်ႈ။ မိူဝ်ႈပီၵၢႆၼႆႉ ၶႃႈၺႃးတဵမ်တဵမ်ၵမ်းလဵဝ်ၶႃႈၼႃႇ ပီႈၼွင်ႉၶႃႈ။ ၶႃႈဢမ်ႇလႆႈတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇလႄႈ ၶႃႈၵေႃႈဢွၵ်ႇၶၢဝ်းတၢင်းၶႃႈၼေႃႈ။ ၶႃႈဢွၵ်ႇၶၢဝ်းတၢင်းၵႂႃႇလႄႇၵႂႃႇဢႅဝ်ႇ ဢွၼ်ၵူၼ်းတီႈႁိူၼ်းၵႂႃႇတႂ်ႈၵႂႃႇၼိူဝ် သင်ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ မိူဝ်ႈၽွင်းတီႈပွၵ်ႈႁိူၼ်းၶိုၼ်းၼၼ်ႉၶႃႈ မႃးၺႃးလူမ်းလူင် ၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်းၵၢင်တၢင်းၶႃႈ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ သမ်ႉယူႇၼႂ်း မိူၼ်ၸိူင်ႉၼင်ႇ ၵႄႈပႃႇၵႄႈထိူၼ်ႇ ၼၼ်ႉၸိူင်ႉၼႆၶႃႈၼႃႇ။ ဢလူဝ်း လီၵူဝ်ပေႉၸႂ်ၶႃႈ။ လူမ်းၼႆႉႁႅင်းဝႃႈႁႅင်း မၢၵ်ႇႁဵပ်းလူင်ၵေႃႈ ပေႉၸႂ်ပေႉၶေႃးၼႆ ဢၼ်လူတ်ႉၵႃးၼႆႉ သမ်ႉပေႃးၶႂ်ႈပိဝ်ၶႃႈဢေႃႈ။ မၼ်းႁႅင်းတႄႉႁႅင်းဝႃႈ မၢၵ်ႇႁဵပ်းလူင်ၵေႃႈ တူၵ်းႁႂ်ႈပၼ်ၼႆ မၢင်တီႈမၢင်တီႈၼႆႉ ပေႃးၶႂ်ႈမူပ်ႇၵေႃႈလူင်းၵႂႃႇ ၸိူင်ႉၼႆၶႃႈၼႃႇ။ မၢၵ်ႇႁဵပ်းႁူဝ်ယႂ်ႇၼႃႇ ၼႆၶႃႈဢေႃႈ။ ၵွပ်ႈၼၼ်ယဝ်ႉၶႃႈ ၾၢင်ႉသတိၵၼ်ၼမ်ၼမ်ၶႃႈၼေႃႈ။ ၽေးသၽႃႇဝ ၵၢမ်ႇလီလႄႈ သဵၼ်ႈတၢင်းၼႆႉ မၼ်းဢမ်ႇၵွႆ ယဝ်ႉၵေႃႈ တူၼ်ႈမႆႉၵေႃႈ လူမ်ႉၼိူဝ်တဵင်ၼိူဝ်တၢင်းၶႃႈဢေႃႈ။ ၵူၺ်းၵႃႈဝႃႈ မၼ်းဢမ်ႇႁႅင်းၼႆသေလႄႈ လူတ်ႉၵႃးၵေႃႈ တိုၵ်ႉၵႂႃႇမႃးလႆႈယူႇ ၸိူင်ႉၼႆၶႃႈၼႃႇ။ ၽွင်းၶၢဝ်းၶိဝ်းလိူၼ် 5 ၼႆႉ ပီႈၼွင်ႉၶႃႈ တီႈဢွၵ်ႇတၢင်းဢွၵ်ႇတၢင်းၵႂႃႇတႂ်ႈမိူဝ်းၼိူဝ်ၵေႃႈ ႁႂ်ႈလႆႈသတိပႃး လွင်ႈၸိူဝ်းၼႆႉသေၵမ်းၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ ႁဝ်းၶႃႈၵေႃႈလႆႈႁူႉယဝ်ႉၼေႃႈ ဝၼ်းထီႉ 12 ထိုင် 14 ၼႆႉ မီးတိုဝ်ႉတၢင်းၾူၼ်တူၵ်းၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၼႂ်းတွၼ်ႈၼႆႉၶႃႈၵေႃႈ လႆႈႁၢင်ႈႁႅၼ်းမႃးပႃး ၶေႃႈဢၼ်လီၾၢင်ႉထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ၶေႃႈထီႉ 1 ၶႃႈ တိတ်းတၢမ်းထွမ်ႇၶၢဝ်ႇယူႇတႃႇသေႇ ၶၢဝ်ႇငၢဝ်းၾူၼ်လူမ်းၼေႃႈ။ ၶေႃႈထီႉ 2 ႁႂ်ႈႁဝ်းၶႃႈထတ်းတူၺ်း ႁိူၼ်းယေးႁဝ်းၶႃႈ ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်း ၸွင်ႇမၼ်းမၼ်ႈၵိုမ်းႁႄႉၼႆၼေႃႈ။ ပေႃးဝႃႈလူမ်းႁႅင်းၼႃႇၼႆ လင်ၶႃးႁိူၼ်းမၢင်လင်မၢင်လင်ၼႆႉ သမ်ႉပေႃးပိဝ်လူင်းၵႂႃႇ ၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ႁဝ်းၶႃႈမီးၶၢဝ်းယၢမ်းယူႇ မိူဝ်ႈၼႆႉၵေႃႈ ဝၼ်းထီႉ 11 ယဝ်ႉၶႃႈၼေႃႈ။ မီးၶၢဝ်းယၢမ်းယူႇဝၼ်းၼိုင်ႈၼႆၼေႃႈ။ ၵေႃႈႁႂ်ႈလႆႈသတိတူၺ်း ထတ်းတူၺ်းၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၼႆၶႃႈ။ ႁဝ်းလူဝ်ႇလႆႈၵဵပ်းၶူဝ်းၶွင်ဝႆႉၶႃႈဢေႃႈ။ ဝတ်းဝႂ်ပီႈၼွင်ႉႁဝ်းၶႃႈၶႃႈၼေႃႈ ဝႂ်မုင်ႉႁေႃႁိူၼ်း ဝႂ်ယဝ်ႉၵျွင်း ဝႂ်ၵူႈသမ်ႇသႅၼ်းပိူင်ၶႃႈ။ ၵဵပ်းႁဵဝ်ၵေႃႈသႂ်ႇၵွင်ႇဝႆႉ ၵွင်ႇတီႈမၼ်းပဵၼ်ပလၢတ်ႉသတိၵ်ႉလႄႈ ၸိူင်ႉၼႆၼႆႉ မၼ်းၺႃးၼမ်ႉၺႃးႁၢင်ႈၵေႃႈ မၼ်းၵေႃႈတေဢမ်ႇယမ်းၶႃႈၼေႃႈ မၼ်းတေလွတ်ႈၽေးၼႆၶႃႈ။ ပေႃးဝႃႈၸၢတ်ႈပၢၼ်ၶူဝ်းၶွင်ႁဝ်းၼႆႉ ပေႃးဝႃႈႁဝ်းၶႃႈမေႃဝီႇရိယၼႆ မၼ်းၵေႃႈတေလွတ်ႈၽေးၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈၶႃႈ။ သင်ဝႃႈပီႈၼွင်ႉႁဝ်းၶႃႈ ယူႇၸမ်တူၼ်ႈမႆႉၶႃႈၼေႃႈ ႁိူၼ်းပီႈၼွင်ႉၶႃႈၼၼ်ႉ မီးဝႆႉတူၼ်ႈမႆႉၼႆၸိုင် ႁႂ်ႈတႅပ်းပႅတ်ႈၵိင်ႇမႆႉၽွင်ႈၼႆဢေႃႈ။ ၼင်ႇႁိုဝ်မၼ်းတေဢမ်ႇတူၵ်းၽတ်ႉသႂ်ႇႁိူၼ်းယေးႁဝ်းၶႃႈလႄႈ ၼင်ႇႁိုဝ်တူဝ်သတ်းတေဢမ်ႇၸၢင်ႈၵၢၼ်းၶိုၼ်ႈတူၼ်ႈမႆႉ လုၵ်ႉတီႈတူၼ်ႈမႆႉႁေၵေႃႈ ၵၢၼ်းၶဝ်ႈတီႈၼႂ်းႁိူၼ်းႁဝ်းၼႆၶႃႈ။ ဢၼ်တီႈႁဝ်းၶႃႈၶိုင်လီလႆႈႁဵတ်းၼၼ်ႉသမ်ႉၼႆ ၶေႃႈထီႉၼိုင်ႈၶႃႈ ပေႃးဝႃႈပဵၼ်လႆႈၼႆၼႆ ႁႂ်ႈႁဝ်းၶႃႈယူႇဝႆႉတီႈၼႂ်းႁိူၼ်းၵူၺ်းၼႆၶႃႈ။ ယႃႇ မိူဝ်ႈၽွင်းတီႈႁဝ်းၶႃႈတိုၵ်ႉမႄးလင်ၶႃးယူႇႁႃႉ ယူႇပိုၼ်ႉတီႈသုင်သုင်ၼၼ်ႉ သင်ဝႃႈၾႃႉငိုပ်ႈၾႃႉသႅၼ်ၾႃႉႁွင်ႉမႃးၼႆ ႁႂ်ႈလႆႈႁိပ်ႈၼႅတ်ႈလူင်းမႃးယူႇဝႆႉတီႈၼႂ်းႁိူၼ်းၵမ်းလဵဝ်ၼႆၶႃႈ။ ၼင်ႇႁိုဝ်တေဢမ်ႇၺႃးၾႃႉၽႃႇၼႆၶႃႈ။ ထႅင်ႈၶေႃႈၼိုင်ႈၶႃႈ ယႃႇပေၵႂႃႇယူႇၸမ်ၽၵ်းတူ ၽၵ်းတူႁူဝ်းလႅင်းလႄႈ ၸိူဝ်းၼႆႉလႃးလႃးၶႃႈ။ ၵွပ်ႈပိူဝ်ႈဝႃႈ မၼ်းတေၸၢင်ႈၺႃးၾႃႉၽႃႇႁႃႉ ဢမ်ႇၼၼ်ၵေႃႈ မၢၵ်ႇႁဵပ်းတူၵ်းၽတ်ႉသႂ်ႇလႄႈ ႁဵတ်းၼႆၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၶႃႈ ယႃႇပေၸႂ်ႉၶိူင်ႈၸႂ်ႉၾႆးၾႃႉၶႃႈၼေႃႈ။ ၾူၼ်းဝႃႈသေ ၾႆးမိူၼ်ၼင်ႇ သၢႆထီႇဝီႇ သၢႆတူႈယဵၼ် ႁၼ်ၸိူဝ်းၼႆႉ ထွတ်ႇပႅတ်ႈမူတ်းမူတ်းၶႃႈ။ ထႅင်ႈၶေႃႈၼိုင်ႈၶႃႈ ပိၵ်ႉၽၵ်းတူ ပိၵ်ႉၽၵ်းတူဝႆႉ ႁႂ်ႈမၼ်းၶႅမ်ႉလႅပ်ႈလႅပ်ႈလွႆး ၸိူင်ႉၼႆၶႃႈဢေႃႈ။ ဢၼ်ၼႆႉ မိူဝ်ႈၽွင်းတီႈပီႈၼွင်ႉၶႃႈ ယူႇဝႆႉတီႈၼႂ်းႁိူၼ်း ဢၼ်ၵိုင်ႇလီလႆႈႁဵတ်းၶႃႈၼေႃႈ။ ၵမ်းၼႆႉ သင်ၸိူဝ်ႉၼင်ႇ ပီႈၼွင်ႉၶႃႈ ယူႇၵၢင်ပၢင်ႇၶႃႈၼႃႇ ယႃႇပေၵႂႃႇသွၼ်ႈတူဝ်ယူႇတႂ်ႈတူၼ်ႈမႆႉလႃးလႃးၼႆၶႃႈ။ ဢၼ်ၼႆႉၼႆႉ မိူဝ်ႈပီၵၢႆၶႃႈၼေႃႈ ၶႃႈႁဝ်းႁေႃႈလူတ်ႉၵႃးမႃးၼႆ ၾူၼ်လူင်လူမ်းလူင်ၼႆႉ မၼ်းႁႅင်းၼမ်တႃၼေႃႈ မၢၵ်ႇႁဵပ်းလူင်ၼႆႉ လူမ်းပေႃးဢမ်ႇၶႂ်ႈႁၼ်တၢင်းၶႃႈၼႃႇ။ ၵေႃႈဝူၼ်ႉဝႃႈ ၶႂ်ႈၵႂႃႇယူႇတႂ်ႈတူၼ်ႈမႆႉ ၼင်ႇႁိုဝ်တေႁဵတ်းလႆႈမၢၵ်ႇႁဵပ်းဢိတ်းၼိုင်ႈၼႆ။ ၽိူဝ်ႇဝႃႈမႃးဝူၼ်ႉတူၺ်း ဢၼ်ၽူႈလူင်ႉလႅၼ်ႇၶဝ် ပိူၼ်ႈၼႄႉၼမ်းဝႆႉၼၼ်ႉဝႃႈ တေဢမ်ႇလႆႈယူႇတႂ်ႈတူၼ်ႈမႆႉၼႆႁေၵေႃႈ ၵႂႃႇယူႇတႂ်ႈတူၼ်ႈမႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ ၾၢင်ႉပႃးၶႃႈၼေႃႈ။ ႁဵတ်းသင်ၼႆ ၼႂ်းၸႂ်ႁဝ်းၼႆႉ ႁဝ်းတေဝူၼ်ႉဝႃႈ တူၼ်ႈမႆႉၼႆႉ မၼ်းပဵၼ်ႁူမ်ႇၼႆ ႁဝ်းၶႃႈၶႂ်ႈၵႂႃႇယူႇ တိၵ်းတိၵ်းၼႃႇ။ ၵေႃႈၼႃႇ ပေႃးဝႃႈၾူၼ်တူၵ်းလူမ်းႁႅင်းၼႆ ၵေႃႈယူႇတႂ်ႈတူၼ်ႈမႆႉ ဢမ်ႇလွတ်ႈၽေးၶႃႈၼေႃႈ။ မၼ်းတေၸၢင်ႈၺႃးတူၼ်ႈမႆႉလူမ်ႉတဵင်သႂ်ႇႁႃႉ ဢမ်ႇၼၼ်ၵေႃႈ မၼ်းတေၸၢင်ႈပဵၼ်ၾႃႉၽႃႇႁႃႉလႄႈ ၸိူဝ်းၼႆႉ ႁဵတ်းၼႆၶႃႈ။ ထႅင်ႈၶေႃႈၼိုင်ႈၶႃႈ ယႃႇပေသႂ်ႇၶိူင်ႈႁဵတ်းႁၢင်ႈၶႃႈၼေႃႈ ၶိူင်ႈၸႂ်ႉၶူဝ်းတိုဝ်း မိူၼ်ၸိူင်ႉၼင်ႇ ၶိူင်ႈငိုၼ်းၶိူင်ႈၶမ်း သၢႆၶေႃးမုင်း ၶူၺ်းပီႇႁူ လႄႈ ၸိူဝ်းၼႆႉၶႃႈ။ ထႅင်ႈၶေႃႈၼိုင်ႈၵေႃႈ ယႃႇပေလဵၼ်ႈၾူၼ်းၼႆၶႃႈၼေႃႈ ယႃႇပေလဵၼ်ႈၾူၼ်း ဢုပ်ႇၾူၼ်းၶႃႈ။ ထႅင်ႈၶေႃႈၼိုင်ႈၵေႃႈ ႁႂ်ႈလႆႈႁိပ်ႈၼႅတ်ႈ ၶဝ်ႈၵႂႃႇယူႇတႂ်ႈ ၶႂ်ႈၶဝ်ႈၵႂႃႇယူႇတီႈၼႂ်းႁိူၼ်း ဢမ်ႇၼၼ်ၵေႃႈ ႁိူၼ်းတိူၵ်ႈၼၼ်ႉ ဝႆးဝႆးတႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီပၼ်ပီႈၼွင်ႉၶႃႈ ဢမ်ႇၼမ်ၵေႃႈဢေႇၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PTT ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇၼႆႉ ယွၼ်းႁႂ်ႈပီႈၼွင်ႉၶႃႈ ဢွၵ်ႇတႃႇဢွၵ်ႇတၢင်း လွတ်ႈၽေးၵၼ်သေၵမ်းၶႃႈ။ ဢေႃႈၶႃႈ ယဝ်ႉၵေႃႈ ႁႂ်ႈမီးတၢင်းသိူဝ်းၵၼ်ၵူႈၵေႃႉၶႃႈၼႃႇ။ မႂ်ႇသုင်ၶႃႈ။